closing mindset ပိူၼ်ႈပၼ်ႁႅင်းၸႂ် ႁဝ်းၵေႃႈပၼ်ႁႅင်းၸႂ်ၸိူင်ႉႁိုဝ်ၼႆ ႁဝ်းၶိုၼ်းဝူၼ်ႉတူၺ်း ဢၼ်တၢင်းယၢပ်ႇတၢင်းၽိုတ်ႇ ႁဝ်းၵေႃႈလႆႈၶၢမ်ႈပူၼ်ႉမႃးၸိူင်ႉၼၼ် လႆႈၶိုၼ်းဢဝ်ၵုင်ႇဢဝ်မုၼ် မုတိတႃႇတူဝ်ၵဝ်ႇ။ ပေႃးႁဵတ်းၸိူင်ႉၼၼ်ၼႆ တၢင်းယၢပ်ႇၽိုတ်ႇ ဢၼ် မုင်ႈၵူၼ်းႁဝ်းလႆႈႁူပ်ႉလႆႈၺႃးၸိူဝ်းၼၼ်ႉ မၼ်းပေႃးတိူဝ်ႉႁဝ်း ႁဝ်းၶၢမ်ႇလႆႈၵမ်းလဵဝ်ၵမ်းၼၼ်ႉ။ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈဝႃႈႁဝ်း မုတိတႃႇ လွင်ႈၶတ်းၸႂ်ႁဝ်း ပိူင်လူင်မၼ်းၼႆႉ တေၵႂႃႇၶႄႉၽႂ် လူဝ်ႇၶႄႉၽႂ် ပိူဝ်ႈတႃႇတေၶႄႉၵူၼ်းၼႃႇ တေၶႄႉၼႃႇ တေၶႄႉပၼ်ႁႃ ၶႄႉပၼ်ႁႃ ၶႄႉပၼ်ႁႃ ပၼ်ႁႃၸိူဝ်းၼၼ်ႉ တေႁဵတ်းႁႂ်ႈမၼ်းဢေႇၵႂႃႇ ႁဵတ်းႁႂ်ႈမၼ်းႁၢႆၵႂႃႇ။ ပေႃးၶႄႉၸိူဝ်းၼၼ်ႉ ပဵၼ်ပႃႇရမီႇ၊ ပေႃးၶႄႉၵူၼ်းၼႆႉ ပဵၼ်ဢၵုသူဝ်ႇ ပဵၼ်ပၢပ်ႇ။ ပေႃးၶႄႉၵူၼ်းၼႃႇ ပဵၼ်ဢတ်ႉတ ပဵၼ်ပၢပ်ႇ။ ပေႃးဝႃႈၶႄႉပၼ်ႁႃ ၶႄႉတုၵ်ႉၶ ပေႃးၼႆသမ်ႉ ပဵၼ်ဢၼတ်ႉတ ပဵၼ်ပႃႇရမီႇ။ ၶႄႉၵေႃႈ တေဢမ်ႇၶႄႉ ဢၼ်တေႃႇမုတိတႃႇၵေႃႈ ယင်းသမ်ႉၽိတ်းၼႆ မိူဝ်ႈၶမ်ႈလႂ် ႁဝ်းသွၼ်ၼႆသေသမ်ႉ ႁဝ်းၸၢင်ႈလႆႈသႂ်ႇၸႂ်သေယဝ်ႉၼႆ ႁဝ်းပဵၼ်ၸဝ်ႈပႃးၼၼ်ႉ ႁဝ်းပဵၼ်တၵႃႇ ၸိူဝ်းဢၼ် မႃးၸွႆႈလႆႈတူဝ်ၵဝ်ႇ ၸွႆႈလႆႈၵူၼ်းၼမ်ၼမ် ၸွႆႈလႆႈၸိူဝ်ႉၸၢတ်ႈၸဝ်ႈၵဝ်ႇ ၸိူဝ်ႉၸၢတ်ႈပိူၼ်ႈ တင်းၵမ်ႇၽႃႇသေယဝ်ႉ ၼႂ်းပႃႇရမီႇၵေႃႈ တဵမ်ယဝ်ႉတဵမ်ထႅင်ႈ သုင်ယဝ်ႉသုင်ထႅင်ႈ ၼႂ်းၵၢၼ်သႃႇသၼႃႇ ၼႂ်းတူဝ်ၼွင်တူဝ် ၼႂ်းၵျွင်းၼွင်ၵျွင်း ၼႂ်းႁိူၼ်းၼွင်ႁိူၼ်း ၼႂ်းမိူင်းၼွင်မိူင်းၵေႃႈ ဢဝ်ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း သေၵမ်းလႄႈတႃႉ။ သႃႇထု သႃႇ။